မေႃး တတ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ တႄႇဢဝ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼၼ်ႉမႃး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တင်းလုၵ်ႈၼွင်ႉပွင်ပၢႆ ဢိၵ်ႇပႃး ပေႃႈဢွၵ်ႇမႄႈယေႃး တၵႃႇလူင်ၸဝ်ႈ ဢွၵ်ႇၶၢဝ်းတၢင်းႁွတ်ႈထိုင် မိူင်းတႆးမိူင်းမၢၼ်ႈ ဝဵင်းၸိူဝ်းထူပ်းၽေးၽႅၼ်ႇလိၼ်ဝႆသေ မဵတ်ႉတႃႇတြႃးလႄႈ ၸွႆႈထႅမ်ၵူၼ်းမိူင်း ၸိူဝ်းတိုၵ်ႉလိူတ်ႇတိုၵ်ႉမႆႈ။ ၶူးဝႃးၸဝ်ႈ ႁွတ်ႈထိုင်ဝဵင်းလႂ်လၢႆလၢႆ တေယေႃးမုၼ်ၵႂႃႇတၢင်းလႂ်ထႅင်ႈၼႆၼၼ်ႉ ၶႃႈႁဝ်း ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶၢဝ်းတၢင်းသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉ ပွၵ်ႈၼႆႉ လုၵ်ႉဢဝ်မိူင်းတႆးပွတ်းဢွၵ်ႇသေ ယေႃးၶိင်းႁွတ်ႈထိုင်ပွတ်းၸၢၼ်း တႄႇဢဝ်မိူင်းပၼ်ႇတူၼ်ႈတီး ဝၢႆးၼၼ်ႉ ယေႃးမုၼ်ထိုင် ဝဵင်းပၢင်ႁူႇ ႁိုင်ၼၼ်ႉ ပၢင်ဢူးလူင် ဝဵင်းလိူဝ်ႇလႄႈ ၸႄႈၵႅင်း ၸဵမ်ၸိူဝ်းၼႆႉ။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၵၢင်ဝၼ်းၼႆႉၵေႃႈ ၸဝ်ႈသိၼ်ထမ်း သိုပ်ႇမဵတ်ႉတႃႇတြႃး တီႈဝတ်ႉတႆးဢွင်ႇၶျၢမ်းသႃႇ တီႈဝဵင်းပၢင်ႁူႇသေ သိုပ်ႇၶၢဝ်းတၢင်းၵႂႃႇၼေႇပျီႇတေႃႇ။ ဝၢႆးလင်ပၢင်တြႃး တီႈၼေႇပျီႇတေႃႇယဝ်ႉ တေယေႃးမုၼ်ၵႂႃႇ ဝဵင်းလူင်တႃႈၵုင်ႈသေ ၸင်ႇတေပွၵ်ႈၶိုၼ်းမိူင်းတႆး လႆႈႁူႉၸွမ်းၶၢဝ်းတၢင်းၸဝ်ႈၼင်ႇၼႆ။ ၶၢဝ်းတၢင်းမိူင်းတႆးမိူင်းမၢၼ်ႈ ၵမ်းၼႆႉၵေႃႈ ပိူင်လူင်တႄႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ယိူင်းဢၢၼ်းၶႂ်ႈၵႂႃႇပၼ်ႁႅင်းၸႂ် ၼိူဝ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်လႆႈလူႉသုမ်း ပေႃႈမႄႈပီႈၼွင်ႉ ၵႂႃႇၸွမ်းၽႅၼ်ႇလိၼ်ဝႆၸိူဝ်းၼၼ်ႉ ၼင်ႇႁိုဝ်ၵူၼ်းထူပ်းၽေး ၸိူဝ်းလွတ်ႈတၢင်းတၢႆမႃးၸိူဝ်းၼႆႉ တေမေႃယူႇႁူမ်ႈငဝ်းၽြႃးတြႃးသင်ႇၶႃႇ ႁႂ်ႈၵူၼ်းမိူင်းႁပ်ႉႁူႉဝႃႈ ထူပ်းၽေးသင်မႃးၵေႃႈ သင်ႇၶႃႇၸဝ်ႈ ဢမ်ႇပွႆႇၽၢပ်ႈပႅတ်ႈ ဝႃႈၼႆ။ ၸဝ်ႈၶူးလူင် ၺႃႇၼသီႇရိ ႁူဝ်ပဝ်ႈၵိင်ႇၽႄငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆးပွတ်းဢွၵ်ႇၶူင်း လၢတ်ႈၼႄဝႆႉၼင်ႇၼႆ။ ပိူင်လူင်ၼႆႉၵေႃႈ ၶူးဝႃးၼႆႉၵေႃႈ မႃးဢဝ်ၼမ်ႉၸႂ်ၵူၼ်း ၸိူဝ်းဢၼ်ၵိုတ်းဝႆႉၸိူဝ်းၼၼ်ႉၼႃႇၼေႃႈ။ ဢဝ်ဝႃႈၵိုတ်းဝႆႉမႃးၼႆႉ ၵမ်ႈၽွင်ႈၼႆႉ ပႃးၵႂႃႇၼႂ်းမိူဝ်ႈဢိင်ႇသၼ်ႇၼႆႉ လႆႈပႃးသၢႆၸႂ်ၵႂႃႇၸိူဝ်းၼၼ်ႉၼႃႇ ၸိူဝ်းပဵၼ်ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းလႆႈၶၢမ်ႇတၢမ်ႇဢိင်ႇသၼ်ႇၼႆႉလႄႈၼႃႇ ၸိူဝ်းၶဝ်ၵိုတ်းဝႆႉၸိူဝ်းၼၼ်ႉၵေႃႈ ၶဝ်ပေႃးမီးလွင်ႈဢုၼ်ႇၸႂ် လွင်ႈဝႃႈၶဝ်ပဵၼ် ယူႇတႂ်ႈႁူမ်ႈငဝ်းၽြႃးတြႃးသင်ႇၶႃႇၼႆႉၵေႃႈ ပေႃးဢုၼ်ႇၸႂ်လွင်ႈဝႃႈ ဢေႃႈ သင်ႇၶႃႇၶဝ်ၸဝ်ႈ ၵူႈတီႈၵူႈတၢင်းၵေႃႈ ဢမ်ႇၶုၵ်းလိုမ်းႁဝ်းၼႆၼၼ်ႉၼႃႇ ႁဝ်းဝႃႈၼေႃႈ။ ပိူင်လူင်ၼႆႉၵေႃႈ မႃးပၼ်ႁႅင်းၸိူင်ႉၼၼ်ႁႄႉ။ ပေႃးယဝ်ႉ ပေႃးၼႆၵေႃႈ ၸိူဝ်းဢၼ်လူႉႁၢႆတၢႆၵႂႃႇၸိူဝ်းၼၼ်ႉၼႆႉၵေႃႈ ၵမ်ႈၽွင်ႈၵေႃႈ မႃးပၢင်း ပေႃးႁဝ်းထိုင်တီႈၼႂ်းထမ်ႈၵေႃႈမီးၼႆလူး ဢၼ်ပေႃးလၢတ်ႈတႄႉၼေႃႈ။ ၸိူဝ်းၼၼ်ႉၵေႃႈ ၶိုၼ်းၵႂႃႇသေဝႃႈ ၵုသူဝ်ႇတၢင်းလီပၼ်ၶဝ်ၵေႃႈ ၶဝ်လႆႈပူၼ်ႉတုၵ်ႉသုမ်းသုၵ်းၵႂႃႇၼၼ်ႉ ႁဝ်းဝႃႈၼေႃႈ။ ၸိူင်ႉၼၼ် ယိူင်းဢၢၼ်းၸိူင်ႉၼၼ်ၼႆ မႃးၼႆၵေႃႈ ပေႃးၼႆ ၼႂ်းလိူၼ်ဢေႇပရႄႇၼႆႉ ဢိင်ၼိူဝ်တၵႃႇသတ်ႉထႃးၼွၵ်ႈမိူင်း ၽိတ်ႈပၢင်းဝႆႉသေ ၶူးဝႃးၸဝ်ႈသိၼ်ထမ်းဝုၼ်းၸုမ်ႉ မီးၽႅၼ်တေဢွၵ်ႇၼွၵ်ႈမိူင်းၵႂႃႇထိုင်မိူင်းသိင်ႇၵပူဝ်ႇ။ ၵူၺ်းၵႃႈ မိူင်းႁူမ်ႈတုမ်သမ်ႉ ၵိုင်ႉၵၢင်ႉမႃးထူပ်းၽေးၽႅၼ်ႇလိၼ်ဝႆလႄႈ ၸင်ႇလႆႈယႃႉပႅတ်ႈၽႅၼ်ၵၢၼ်တႃႇဢွၵ်ႇၼွၵ်ႈမိူင်းၼႆ ၸဝ်ႈၶူးလူင် ၺႃႇၼသီႇရိ သိုပ်ႇလၢတ်ႈၼႄၼင်ႇၼႆ။ မိူဝ်ႈတႄႇၵေႃႈ ပေႃးမီးၶၢဝ်းတၢင်းမိူင်းသိင်ႇၵပူဝ်ႇ ၵူၺ်းတေဝႃႈ မိူင်းႁဝ်းပဵၼ် မိူင်းၼႆႉပဵၼ်ဢိင်ႇသၼ်ႇဝႆႉၼႆၵေႃႈၼႆ ၶၢဝ်းတၢင်းမိူင်းသိင်ႇၵပူဝ်ႇတႄႉ ယႃႉၵေႃႈဢမ်ႇၵႂႃႇၼႃႇ ၶိုၼ်းမႃးၸွႆႈႁႅင်းၼမ်ႉၸႂ်ၵူၼ်း ဢၼ်ၺႃးၽေးၸိူဝ်းၼၼ်ႉ။ ဝၼ်းထီႉ 20 လိူၼ်ထူၼ်ႈ 4 ပီ 2025 ၼႆႉၵေႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ယေႃးမုၼ်ႁွတ်ႈထိုင် ၸၼ်ႉၸွမ်ပုတ်ႉထမိူင်းတႆး ၼႂ်းၸႄႈဝဵင်းတူၼ်ႈတီးသေ သိုပ်ႇၶၢဝ်းတၢင်းၸူးထၢတ်ႈၵွင်းမူးသူၺ်ႇတွင်ႇဢူး တီႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၼၼ်ႉၵေႃႈ ယိူင်းၸူးပႃးၵူၼ်းမိူင်းထုင်ႉၼွင်ႁၢႆးယႃႈတင်းသဵင်ႈ ၸိူဝ်းၺႃးၽေးၽႅၼ်ႇလိၼ်ဝႆမိူၼ်ၵၼ်။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ မဵတ်ႉတႃႇတြႃးမိူဝ်ႈလႂ်ၵေႃႈ တိုၼ်းပၼ်ႁႅင်းႁႂ်ႈၵူၼ်းမိူင်းမေႃယူႇၸွမ်းသိၼ် ၵိၼ်ၸွမ်းထမ်းမႃးတႃႇသေႇ။ ၽွင်းၵူၼ်းထူပ်းၽေးၵူႈလွင်ႈလွင်ႈၼႆႉၵေႃႈ ၸဝ်ႈသိၼ်ထမ်းဢမ်ႇပွႆႇၽႃႈသေ ၶဝ်ႈထိုင်ပၼ်ႁႅင်းၵူၼ်းမိူင်း။ လုၵ်ႈသိတ်ႇတပႄး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢၼ်ၼၼ်ႉၵေႃႈ ၶိုၼ်းၶတ်းၸႂ်ထမ်းသၢင်ၼႆႉၶႃႈၼေႃႈ။ ပေႃးၵႂႃႇတီႈလႂ်ၵေႃႈ တီႈၼၼ်ႈၵေႃႈ ဢမ်ႇလႆႈဢဝ်ၽႅၼ်ႇဝႆႉ ၶဝ်ႈၵႂႃႇတီႈၼၼ်ႈၼေႃႈ။ ပိူၼ်ႈၵေႃႈၸႂ်ဢမ်ႇလီၼေႃႈ။ တၢင်းၼႆႉ ၵႂႃႇယဵပ်ႇၼႃႈတီႈၸွမ်းၽႂ်ပုၼ်ႉၼႆၵေႃႈ ပိူၼ်ႈၵေႃႈသူင်ႇမဵတ်ႉတႃႇၸွမ်း လႄႈၵေႃႈ မၼ်းၵေႃႈလီၸႂ်ယဵၼ်ထမ်းသၢင်မႃးၶႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ၸဵမ်မိူဝ်ႈဢထိတ်ႉထၢၼ်ႇ တိုဝ်းၵမ်သိၼ် 3 ပီ 3 လိူၼ် 3 ဝၼ်းသေ ဢွၵ်ႇထမ်ႈမိူင်းၵႅတ်ႇ မိူဝ်ႈပီ 2022 ဝၢႆးၼၼ်ႉ ဢမ်ႇလိုဝ်ႈဢမ်ႇသဝ်း ဢွၵ်ႇၶၢဝ်းတၢင်းမဵတ်ႉတႃႇတြႃး ပၼ်တၵႃႇသတ်ႉထႃးၸေးၸွတ်ႇ ထိုင်တီႈပၢႆးယူႇလီယုပ်ႈယွမ်း။ ပၢႆးယူႇလီၸဝ်ႈယုပ်ႈယွမ်းသေတႃႉ ဢမ်ႇယင်ႉဢမ်ႇလိုဝ်ႈ တိုၵ်ႉၶတ်းၸႂ်ယေႃးမုၼ်မဵတ်ႉတႃႇတြႃး ပၼ်ၽီသၢင်သတ်းၵူၼ်းမႃးတႃႇသေႇလႄႈ ၵူၼ်းၼမ်ၼပ်ႉယမ်ဝႆႈသႃၼမ်ၶိုၼ်ႈမႃးယူႇၵူႈမိုဝ်ႉၵူႈဝၼ်း။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈ လႆႈယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။